ဢၢၼ်ႇတူၺ်း ဢၢၼ်ႇတူၺ်း ဢၢၼ်ႇတင်းသဵင်ႈဢႃႈ ထႅဝ်ၼႆႉ ဢၢၼ်ႇတူၺ်း ဢၢၼ်ႇတူၺ်း။ ၵူင်း ၵူင်ႇ။ ဢၢၼ်ႇၼႃႇ။ ၵူင်း ၵူင်ႇ ၵူင်ႉ ၵူင်ႉ ၵူင်။ ၵမ်းၼႆႉ ၸေႃးၸၢၼ်းမႃးသႂ်ႇ။ ၸူင်း။ ဢၢၼ်ႇၼႃႇ။ ဝႃႈၵႂႃႇတႄႉၵူႈ။ ၸေႃးၸၢၼ်းမႃးသႂ်ႇ။ ၸူင် ၸူင်ႉ ၸူင်ႉ ၸူင်။ ၵမ်းၼႆႉ ဢဝ်တေႃးတဵၵ်း။ တူင်း တူင်ႇ တူင်ႉ တူင်ႉ တူင်။ တေႃးတဝ်ႇ။ တူင်း တူင်ႇ တူင်ႉ တူင်ႉ တူင်။ ပေႃးပႆမၢႆ။ ပူင်း ပူင်ႇ ပူင်ႉ ပူင်ႉ ပူင်။ ဢေႃႈ ပူင်း။ ဢေႃႈ ဢႃႈ ႁူႉ။ ဢူင်း ဢူင်ႇ ဢူင်ႉ ဢူင်ႉ ဢူင်။ ၼၼ်ႉလႄႈ ၵေႃႈဢမ်ႇယၢပ်ႇၼႃႇ။ ၵေႃ ၸွင်ႇလႆႈ ပမၢၼ်ႇၼၼ်ႉ ဢဝ် ၵေႃ ၵေႃ ၵေႃၵႆႇ သရႃႇဢူဝ်း ငေႃးငူးၼႆႉ ဝႃႈတူၺ်း။ ၵူင်း ၵူင်ႇ ၵူင်ႉ ၵူင်ႉ ၵူင်။ ဢဝ်ၸေႃးၸၢၼ်းမႃးသႂ်ႇ။ ၸူင်း ၸူင်ႇ ၸူင်ႉ ၸူင်ႉ ၸူင်။ ဢဝ်တေႃးတဝ်ႇမႃးသႂ်ႇ။ တူင်း တူင်ႇ တူင်ႉ တူင်ႉ တူင်။ ဢဝ်ပေႃးပျႃးမႃးသႂ်ႇ။ ပူင်း ပူင်ႇ ပူင်ႉ ပူင်ႉ ပူင်။ ဢေႃးဢၢင်ႇမႃးသႂ်ႇ။ ဢူင်း ဢူင်ႇ ဢူင်ႉ ဢူင်ႉ ဢူင်။ ၵမ်းၼႆႉမႃးတူဝ်ၼႆႉ ဢဝ် ဢဝ် ၵႂၢင်း။ ဢၢၼ်ႇတင်းသွင်ၵေႃႉၽွမ်ႉၵၼ်ၼႃႇ။ ဢၢၼ်ႇတူၺ်း ၸွင်ႇမေႃဢၢၼ်ႇ။ ႁႃႉ။ ၵႂၢင်း။ ၵႂၢင်း။ မႃး မႃး။ ၵႂၢင်း။ ၸႂ်ႈ ၸႂ်ႈ။ ဢၢၼ်ႇၽွမ်ႉၵၼ်ၼႃႇ။ ဢဝ် ၼိုင်ႈ သွင် သၢမ်။ ၵႂၢင်း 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 ၵႂၢင်း။ ဢဝ်ၸေႃးၸၢၼ်းမႃးသႂ်ႇ။ ၸွင်ႇ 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 ၸွင်ႇ။ ဢဝ်တေႃးတဝ်ႇမႃးသႂ်ႇ။ တွင်ႇ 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 တွင်ႇ။ ဢဝ်ပေႃးပျႃးမႃးသႂ်ႇ။ ပွင်ႇ ပွင်ႇ ပွင်ႉ ပွင်ႉ ပွင်ႇ။ ဢဝ်ဢေႃးဢၢင်ႇမႃးသႂ်ႇ။ ဢွင်ႇ ဢွင်ႇ ဢွင်ႉ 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 ဢွင်ႉ။ မၼ်းၵေႃႈမီးသဵင်ၵၢင်ၼႃႇ ၵေႃႈမီးသဵင်သုင်ၵေႃႈမီး။ သဵင်သုင် သဵင်သုင်ၼႆႉ မၼ်းတေမီးသွင်မႆႉၵၼ်ၼႃႇ။ တူၼ်ႈသဵင်ၼႆႉ ႁဝ်းဢဝ်မႃးသွင်ဢၼ်ၵၼ် မၼ်းတေမီးမႆႉဢဵၵ်ႇၵပ်းမႆႉထူဝ်းၵၼ်ၼႃႇ။ သဵင်သုင်ၼႆႉ တေမီး ၼႃႇ တူၺ်းတၢင်းၼိူဝ်ၼႃႇ ၼႃႇ ဢၵ်ႉသွၼ်သုင်ၼႆႉ သဵင်သုင်ၼႆႉ သဵင်သုင်ၼၼ်ႉၼႃႇ။ မိူၼ်ၵၼ်ၼႆႉ သဵင်ၵၢင်ၼႆႉ သဵင်ၵၢင်ၼႆႉ ႁဝ်းဢွၵ်ႇသဵင်ၸမ်ႈၼႃႈၼႃႇ ပေႃးမႆႈမီး မႆႉဢဵၵ်ႇ မႆႉထူဝ်း မႆႉတရီႇ မႆႉၸတ်ႉတဝႃႇၼႆႉ ဢွၵ်ႇသဵင်ၸမ်ႈၼႃႈမူတ်းဢႃႈၼေႃႈ ပဵၼ်သဵင်ၵၢင်ၼႃႇ။ ၵေႃႈ ၵႃႈၼႆႉ မိူဝ်ႈလဵဝ်ၼႆႉ ပဵၼ်သဵင်သုင်ၼႆႉၼႃႇ။ သဵင်သုင်ၼႆႉ ၶူးဝႃႈ ဝႃႈႁိုဝ် သဵင်သုင်ၼႆႉ ပေႃးဢမ်ႇမီးမႆႉဢဵၵ်ႇ ဢမ်ႇမီးမႆႉထူဝ်းၼႆႉ တူဝ်တၢင်းသုတ်းၼႆႉ ႁဝ်းတေဢွၵ်ႇဝႃႈႁိုဝ်။ ၶဵင်ႇ။ ပေႃးမီးမႆႉဢဵၵ်ႇၶဝ်ႈမႃး ၶဵင်ႇ။ မႆႉထူဝ်း ၶဵင်ႇ။ ၼၼ်ႉလႄႈ တွင်းဝႆႉလီ ပေႃးပဵၼ်သဵင်သုင်ၼႆႉ သဵင်သုင်ၼႆႉ မၼ်းဝႃႈတူဝ်လႂ်ၵေႃႈၼႃႇ ပေႃးဢမ်ႇမီးမႆႉဢဵၵ်ႇ ဢမ်ႇမီးမႆႉထူဝ်းၶဝ်ႈမႃး ပဵၼ်သဵင်ပဝ်ႇၼႃႇ။ ၶဵင် ၶဵင်ႇ ၶဵင်ႇ ၼႆႉ သဵင်တေပဵၼ်ၼႆၼႃႇ။ တူဝ်တၢင်းသုတ်းတေပဵၼ် ၶဵင် ၼႆႉ ၼႆႉပဵၼ်သဵင်ပဝ်ႇၼႃႇ။ ဢၼ်ၼႆႉပဵၼ်ၶေႃႈၶႆႇၼႃႇ။ ၵမ်းၼႆႉ ဢဝ်ၶျေႃႇၶျိင်ႇမႃးသႂ်ႇတႅၼ်းတူၺ်း။ ဢဝ်ၵမ်းၼႆႉ ၶျေႃႇၶျိင်ႇမႃးသႂ်ႇတႅၼ်းဢႃႈ။ သဵင် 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 သဵင်။ ၼၼ်ႉလႄႈ ၶျေႃႇၶျိင်ႇၵေႃႈ ပဵၼ်သဵင်သုင်ၵေႃႈ ၵေႃႈၼၼ်ႉၵေႃႈ ပဵၼ်တူဝ်တၢင်းသုတ်းၵေႃႈ မၼ်းၵေႃႈပဵၼ်သဵင်ပဝ်ႇမိူၼ်ၵဝ်ႇၼၼ်ႉလႄႈၼႃႇ။ ၵမ်းၼႆႉ ဢဝ်ထေႃႇထုင်မႃးသႂ်ႇၵမ်းၼႆႉ။ ထဵင် ထဵင်ႇ ထဵင်ႉ။ ၼၼ်ႉလႄႈ ထေႃႇထုင်ၵေႃႈ ထဵင် ထဵင်ႇ ထဵင်ႉ။ ၵမ်းၼႆႉ ဢဝ်ၽေႃႇၽိုင်ႈမႃးသႂ်ႇတႅၼ်းၵမ်းၼႆႉ။ ၽဵင် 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 ၽဵင်ႉ။ ဢိူဝ်ႈ ၼၼ်ႉလႄႈ ဢဝ်ႁေႃႁိပ်ႇမႃးသႂ်ႇတႅၼ်းၵၼ် ဢဝ်သေႃသိူဝ်ၵွၼ်ႇၼေႃႈ သေႃသိူဝ်။ သဵင် သဵင်ႇ သဵင်ႇ ႁဵင်ႇ။ ဢဝ်ႁေႃႁိပ်ႇ။ ႁဵင် ႁဵင်ႇ ႁဵင်ႇ။ ဢိူဝ်ႈ ၼၼ်ႉလႄႈၼႃႇ ၼၼ်ႉလႄႈ ၼၼ်ႉလႄႈ တွင်းဢဝ်တူဝ်တၢင်းသုတ်း ပေႃးလႆႈတူဝ်တၢင်းသုတ်းၼႃႇ တူဝ်တၢင်ႇတူဝ်ၵေႃႈလႆႈ ပေႃးလႆႈၶေႃၶႆႇၼႃႇ ထေႃၶျိင်ႇ ထေႃထုင် ထေႃၽိုင်ႈ သေႃသိူဝ် ႁေႃႁိပ်ႇ ႁဝ်းၵေႃႈတေလႆႈမိူၼ်ၵၼ်ၼၼ်ႉၼႃႇ မၼ်းပိူင်ႈၵၼ် မၼ်းပိူင်ႈၵၼ်တီႈတူဝ်မေမၼ်းၵေႃႈ သဵင်ဢွၵ်ႇမၼ်းမိူၼ် မၼ်းသဵင်ဢွၵ်ႇမၼ်းပိူင်ႈၵၼ်။ မၼ်းၵေႃႈ သရဢေၼႃႇ သရဢေ ငေႃးငူးၼႆႉ ဢၢၼ်ႇဝႃႈ ၶဵင် ၵေႃႈမႅၼ်ႈ မႃးသရဢႄ ၵေႃႈမႅၼ်ႈ သရဢႄ ငေႃးငူးၼႃႇ ပိူင်ႈသဵင်ဢိတ်းၵၼ်ၼႃႇ ဢၼ်ၼႆႉပဵၼ်သရဢေ မၼ်းသရ ဢၼ်ၼႆႉပဵၼ်ဢေသႂ်ႇ ဢၼ်ပဵၼ်ဢႄသႂ်ႇ ပိူင်ႈၵၼ်ၵၼ်ၼၼ်ႉၵၼ် မႃးဝႃႈတူဝ်ၼႆႉၵေႃႈမႅၼ်ႈ ဢဝ်ဝႃႈ ၶႅင် ၶႅင်ႇ ၶႅင်ႇ ၶႅင်ႉ ၶႅင်ႉ။ ဢဝ် ၵေႃႈမႅၼ်ႈ ဢဝ် ၶျေႃးၶျိင်ႇ သႅင် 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 ထေႃထုင် ထႅင် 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 ထေႃၽိုင်ႈ ထႅင် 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 သေႃသိူဝ် သႅင် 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 ဢိူဝ်ႈ ၼၼ်ႉလႄႈ သႅင် သႅင်ၼႆႉ တူဝ်ၼႆႉလႄႈ သႅင် သႅင်ၼႆႉ ၸမ်ႈတူဝ်ၼႆႉ မႃးထိုင်တီႈၼႆႈၼႃႇ ပေႃးတေၸိုဝ်ႈတႅမ်ႈ တႅမ်ႈၸိုဝ်ႈသႅင်ၶမ်းၼႆႉ သႅင်ၼႆႉၼႃႇ သႅင်ၼႆႉၼႃႇ သရဢႄ သႅင် သေႃသိူဝ် ငေႃးၼႆႉ ဢၢၼ်ႇဝႃႈ သႅင်ၼႆႉၼႃႇ သႅင်ၼႆႉ သႅင်ၼႆႉ တူဝ်ၼႆႉၼႃႇ ၶမ်းလူး ၶမ်းတူဝ်လူး တေႃႇ ၶေႃ ၶေႃ ဢမ်ႇ သရဢမ်ႇၼႃႇ သႅင်ၶမ်းၼႆႉ တႅမ်ႈၸိူင်ႉၼႆၼႃႇ တွင်းဝႆႉၼႃႇ ပေႃးတေတႅမ်ႈၸိုဝ်ႈတူဝ်ၵဝ်ႇၼႃႇ သႅင်ၶမ်းၼႃႇ တႅမ်ႈၸိူင်ႉၼႆၼႃႇ သႅင် ၼႆႉၼႃႇ ၼႆႉၼႃႇ သရဢႄ သေႃသိူဝ် ငေႃးငူး ဢၢၼ်ႇဝႃႈ သႅင် ၼႆႉၼႃႇ ၶေႃၶႂၢႆး ဢၼ်ၼႆႉ သရဢမ်ႇ သႅင်ၶမ်းၼႆႉ တႅမ်ႈၸိူင်ႉၼႆၼႃႇ သႅင်ၶမ်း တႅမ်ႈၸိူင်ႉၼႆၼႃႇ ပေႃးတႅမ်ႈၸိုဝ်ႈတူဝ်ၵဝ်ႇ တႅမ်ႈၸိူင်ႉၼႆ ပေႃးတေတႅမ်ႈၸိုဝ်ႈတူဝ်ၵဝ်ႇ တႅမ်ႈၸိူင်ႉၼႆ တွင်းဝႆႉ ၵမ်းၼႆႉ ဢဝ်ႁေႃႁိပ်ႇမႃးသႂ်ႇ ႁေႃႁိပ်ႇ ႁိပ်ႇ ႁႅင် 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 ဢိူဝ်ႈ ၼၼ်ႉလႄႈ ၵမ်းၼႆႉ ၵမ်းၼႆႉ ႁဝ်းမႃးတီႈတူဝ်ၼၼ်ႉ ၵမ်းၼႆႉ တူဝ်ၼၼ်ႉ ၶေႃၶႆႇ ငေႃးငူး ၵေႃးၵႆႇ ၵေႃးၵႆႇ သရဢူဝ်းၼႆႉၼႃႇ ၵေႃးၵႆႇ ငေႃးငူးၼႆႉ မၼ်းပႆႇမီးယၢင်ႇမဵဝ်းၼႆႉ ၵႃႈၼၼ်ႉ သွင်တူဝ်ၵႃႈၼၼ်ႉၵႃႈၼႃႇ မၼ်းဢၢၼ်ႇဝႃႈ ၵူင်းၼႆၼႃႇ တူဝ်ၼၼ်ႉၼႃႇ ၵူႈယၢမ်ႈသပ်းလႅင်းဝႃႈၼၼ်ႉ သင်ၶမ်းမၼ်းပႆႇတွင်းၵႃႈၼၼ်ႉ ၵေႃးၵႆႇ ၵေႃးၵႆႇၼႆႉၼႃႇ ၼႆႉ ၵေႃးၵႆႇၼႆႉၼႃႇ ၵေႃးၵႆႇၼႆႉ ၵေႃးၵႆႇ ငေႃးငူးၵေႃႈ မီးၵႃႈၼႆႉၵႃႈၼႆႉ မၼ်းဢၢၼ်ႇဝႆႉ ဢၢၼ်ႇဝႃႈၼႆႉ ၵေႃး ၵူင်းၼႆႉၼႃႇ ၵူင်း ဢၢၼ်ႇဝႃႈ ၵူင်းၼႆႉ ၵူင်း ၼႆႉ ၵေႃးၵႆႇၼႆႉၼႃႇ ၵေႃးၵႆႇ ငေႃးငူး ဢၼ်ၼၼ်ႉၵေႃႈၼႆႉ ဢၢၼ်ႇဝႃႈ ၵူင်းၼႆႉ ပေႃးမၼ်းမီးသင်သေမဵဝ်း ယူႇတင်း ယူႇၸွမ်းမၼ်းၼႆႉ မၼ်းပဵၼ်တိုတ်းသွင်သဵၼ်ႈၼၼ်ႉၼႃႇ ၽႃႇသႃႇထႆးၼႆႉ ပေႃးပဵၼ်ၸိူင်ႉၼႆ ပဵၼ်တိုတ်းသွင်သဵၼ်ႈၼၼ်ႉၼႃႇ ၼႃႇ ၵေႃးၵႆႇ ငေႃးငူးၼႆႉၼႃႇ ၸိူင်ႉၼၼ်ၼႃႇ ပဵၼ်တိုတ်းသွင်သဵၼ်ႈၼၼ်ႉၼႃႇ ပေႃးၼၼ်ၵေႃႈ ၶေႃၶႆႇၵေႃႈ လၢႆးလဵဝ်ၵၼ်ၼႃႇ မိူၼ်ၵၼ်ၵႃႈၼၼ်ႉၼႃႇ ဢၼ်ၼႆႉ ၵေႃးၵႆႇ ၶႆႇ ဢၼ်ၼႆႉၵေႃႈ ၶေႃၶႆႇ ငေႃးငူး ၶေႃၶႆႇ ငေႃးငူးၵေႃႈ ဢၼ်ၼႆႉ ဢၢၼ်ႇၶူင်ၼႆႉၼႃႇ ဢၼ်ၼႆႉ ၶူင် တူဝ်ၼႆႉ ဢၢၼ်ႇဝႃႈ ၶူင်ၼႃႇ တိုတ်းသွင်သဵၼ်ႈၵေႃႈၼႃႇ ၶ တိုတ်းသွင်ၵေႃႈ င ၽႅတ်ႈ သဵင်ပဝ်ႇ ၼႃႇ လႄႈၵေႃႈ ၵေႃးၵႆႇၼၼ်ႉ ပဵၼ်သဵင်ၵၢင် မၼ်းသဵင်ၸမ်ႈၼႃႈၼႃႇ ပဵၼ်ၵူင်း ၶေႃၶႆႇၼႆႉ ပဵၼ်သဵင်ပဝ်ႇ ပဵၼ်ၶူင်ၼႆႉၼႃႇ တွင်းဝႆႉၼႃႇ။ ပေႃးပဵၼ်ၸိူင်ႉၼႆၼႆႉ မၼ်းပႆႇမီးယၢင်ႇမဵဝ်း မီးၵေႃးၵႆႇ ငေႃးငူးၼႆႉ မၼ်းပွင်ႇဝႃႈ တိုတ်းသွင်သဵၼ်ႈ ၶေႃၶႆႇ ငေႃးငူးၼႆႉ ပွင်ႇဝႃႈ တိုတ်းသွင်သဵၼ်ႈ ၶူင်ၼႃႇ ၶူင်ၼႆႉၼႃႇ။ လိၵ်ႈထႆးၼႆႉ မၼ်းတေမီးသရဢု မီးသရဢု လႄႈၵေႃႈ မီးသရဢူး မၼ်းတေမီးၸိူင်ႉၼႆယဝ်ႉ။ လႄႈၵေႃႈ တူဝ်ၼၼ်ႉၼႃႇ ၼႃႇ လိၵ်ႈထႆးၼႆႉ မၼ်းတေမီးၸိူင်ႉၼၼ်ၼႃႇ။ သရဢုၼႆႉ ပဵၼ်ၽၢႆႇတႆးၵေႃႈၼႃႇ တႅၼ်းတိုတ်းၼိုင်ႈသဵၼ်ႈၼႃႇ ၼႃႇ တႅၼ်းတိုတ်းၼိုင်ႈသဵၼ်ႈ။ သရဢုၼႆႉၼႃႇ ပေႃးၽၢႆႇတႆးၵေႃႈ တႅၼ်းတိုတ်းၼိုင်ႈသဵၼ်ႈၼႃႇ တိုတ်းၼိုင်ႈသဵၼ်ႈၼႃႇ တိုတ်းၼိုင်ႈၼႃႇ ၽၢႆႇတႆးၼႃႇ။ သရဢူး သရဢူးၵေႃႈ တႅၼ်းတိုတ်းၼိုင်ႈသဵၼ်ႈ မိူၼ်ၵၼ်ၼႃႇ။ ၵေႃႈ ၵေႃႈပဵၼ်တူဝ်ၼႆႉၼႃႇ တႅၼ်းတိုတ်းသွင်သဵၼ်ႈၼႃႇ ပဵၼ်တူဝ်ၼႆႉၼႃႇ ၼႃႇ ပဵၼ်ၸိူင်ႉၼႆၼႃႇ ၼႃႇ။ ပေႃးသရဢုၵေႃႈ တႅၼ်းတိုတ်းၼိုင်ႈသဵၼ်ႈ ၽၢႆႇတႆး၊ ပေႃးသရဢူးၵေႃႈ တႅၼ်းတိုတ်းၼိုင်ႈသဵၼ်ႈ ၵႃႈၼႆႉ။ ၵေႃႈပဵၼ်ၸိူင်ႉၼႆၼႆႉ မီးသရဢု မီးသရဢူးၼႆႉ မီးၸိူင်ႉၼႆလၢႆလၢႆၼႆႉ မၼ်းတႅၼ်းတိုတ်းသွင်သဵၼ်ႈၼႆႉ ၼႆႉၼႆႉ တွင်းဝႆႉၼႃႇ။ သရဢု ပေႃးတိုတ်းသဵၼ်ႈၵေႃႈ ၵႃႈသဵင်မၼ်းပွတ်း၊ ပေႃးသရဢူး ပေႃးတိုတ်းၼိုင်ႈသဵၼ်ႈၼႆႉ ပေႃးဝႃႈတႅၵ်ႈၽၢႆႇတႆးၼႃႇ ၵေႃႈ မၼ်းသဵင်မၼ်းတေယၢဝ်းၶိုၼ်ႈမႃး။ ၵေႃႈ ပေႃးမီးယၢင်ႇမီးမဵဝ်းၼႆ မိူၼ်ၸိူင်ႉၼႆလႃႇလႃႇၼႆ မီးတူဝ်မေး မီးတူဝ်ၽႅတ်ႈၵၼ်ၼႃႇ ၵေႃႉၵႆႇ ငေႃးငူး တူဝ်လႂ်ၵေႃႈဝႃႈၼႃႇ ၵေႃႉၵႆႇ ငေႃးငူး ၵေႃႈ ၸေႃးၸၢၼ်းၵေႃႈ ၵူႈတူဝ်ၼၼ်ႉၼႃႇ ဢၼ်ပဵၼ်တူဝ်မေးၼၼ်ႉၼႃႇ ပေႃးပဵၼ်ၸိူင်ႉၼႆၼႆ မၼ်းပွင်ႇဝႃႈ တိုတ်းသွင်သဵၼ်ႈၼၼ်ႉၼႃႇ ၼႃႇ တိုတ်းသွင်သဵၼ်ႈၼႃႇ။ ဢဝ် ဢၢၼ်ႇၼေႃႈ ၵေႃႈမႃး။ ၶူင် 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 ၶူင်။ ၵေႃႈမႃး ဢဝ်ထေႃးထုင်မႃးသႂ်ႇၵေႃႈ ဢဝ်ထေႃးထုင်မႃးသႂ်ႇ။ ထူင် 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 ထူင်။ ဢဝ် ၵေႃႈမႃး ဢဝ်ၽေႃးၽိုင်ႈမႃးသႂ်ႇၵေႃႈမႃး။ ထူင် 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 ထူင်။ ဢဝ် သေႃးသိူဝ် သေႃးသိူဝ်။ ထူင် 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 ထူင်။ ၵေႃႈမႃး ႁေႃႁိပ်ႇ။ ႁူင် ႁူင် ႁူင်။ ဢိူဝ်ႈ ၼၼ်ႉလႄႈ ၼၼ်ႉလႄႈၼႃႇ။ သေႃးသိူဝ်ၵေႃႈ သူင် သူင် သူင်၊ ႁေႃႁိပ်ႇၵေႃႈ ႁူင် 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 ၼၼ်ႉၼႃႇ။ မၼ်းၸႂ်ႈႁဝ်းသူင်ႇၼႆႉ သူင်ႇ သူင်ႇယၢင်ႇၼႆႉ ၼၼ်ႉၼႃႇ သေႃးသိူဝ် ၼႃႇ သေႃးသိူဝ် ငေႃးငူး ၼႆႉၼႃႇ ဢၼ်ဝႃႈသူင်ႇၼႆႉ ပေႃးမီးဢေႇၵမၵေႃႈ သူင်ႇၼႆႉ မိူၼ်ၸိူင်ႉႁဝ်းသူင်ႇၶူဝ်းသူင်ႇၶွင်ၼႆႉ ႁဝ်းသူင်ႇၵႂႃႇတိင်ႇတိင်ႇၼႆႉ ပီႈၼွင်ႉ ၼႆႉ ပဵၼ်ၸႂ်ႉတူဝ်ၼၼ်ႉၼႃႇ သေႃးသိူဝ် ငေႃးငူး မႆႉဢဵၵ်ႇ သူင်ႇ မိူၼ်ၸိူင်ႉဝႃႈ သႅင်ၶမ်းၶဝ်တေသူင်ႇၶွင် သူင်ႇၶူဝ်းမႃးပၼ်ၶူးတီႈၵုင်းထဵပ်ႈၼၼ်ႉလႄႈ တႅမ်ႈတီႈၼၼ်ႈၼႃႇ သူင်ႇ သူင်ႇ တႅမ်ႈတီႈၼၼ်ႈၼႃႇ သူင်ႇ မႃးထိုင်တီႈၼၼ်ႈၼႃႇ။ ဢဝ် ၵမ်းၼႆႉ ဢဝ်မႃးတူဝ်ၼႆႉ ၵမ်းၼႆႉ သရႃႉဢူဝ်း ၶေႃၶႆႇ ငေႃးငူး ဢဝ် လၢႆးဢၢၼ်ႇမၼ်း ပိူင်ႈၵၼ်ဢိတ်းၼိုင်ႈၼႃႇ။ ဢၼ်ၼႆႉပဵၼ်သဵင်ပွတ်းၼႃႇ ပိူဝ်ႈၵႃႈဢၼ်မိူဝ်ႈလဵဝ်ၼႆႉ သရႃႉဢူဝ်း ၶေႃၶႆႇ ငေႃးငူးၼႆႉ ပဵၼ်သဵင်ယၢဝ်းၶိုၼ်ႈမႃးၵႃႈၼၼ်ႉၵူၺ်း။ ဢဝ် ဢၢၼ်ႇ။ ၶူင် ၶူင် ၶူင်။ ၼၼ်ႉၵူၺ်း ဢိူဝ်ႈ ၼၼ်ႉၼႃႇ ၶူင် သဵင်ယၢဝ်းၶိုၼ်ႈမႃးၵူၺ်း ဢိူဝ်ႈ ၼၼ်ႉၼႃႇ မိူၼ်ၼၼ်ၼႃႇ ၶူင် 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 သဵင်မၼ်းယၢဝ်းၶိုၼ်ႈမႃး။ ဢဝ် ထေႃးၶိင်မႃးသဵင်မႃး။ သူင် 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 သူင်။ ဢဝ် ထေႃးထုင်။ ထူင် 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 ထူင်။ သေႃးသိူဝ်။ သူင် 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 သူင်။ ၵေႃၶႆႇ သရႃႉဢူဝ်း ၼၼ်ႉလႄႈ ငေႃးငူးၼႆႉ ဢၼ်ၼႆႉဢၢၼ်ႇဝႃႈ ၶူင်။ ၵေႃၶႆႇ သရႃႉဢူဝ်း ငေႃးငူးၵေႃႈ ၶူင် သဵင်တေယၢဝ်းၶိုၼ်ႈမႃးဢိတ်းၼိုင်ႈၼႃႇ။ ဢၼ်ၼႆႉသဵင်ပွတ်း ၶူင် ပေႃးပဵၼ်သရႃႉဢူဝ်းၼႆႉ ၶူင် သဵင်ယၢဝ်း။ ၵေႃႈပေႃးၶေႃၶႆႇလၢႆလၢႆ ၵေႃႈမီးငေႃးငူးယူႇၼၼ်ႉၼႃႇ ၶူင် ၶူင်ၼႃႇ ၶူင် ၼၼ်ႉၼႃႇ ၶူင်ၼႃႇ ၶူင်။ ၼၼ်ႉၼႃႇ ႁၼ် ႁၼ်။ ႁၼ်ၼေႃႈ။ ဢိူဝ်ႈ တူၺ်း တူၺ်း ၶူင်။ ၼႆႉ ပေႃးပဵၼ်သရႃႉဢူဝ်းၼႆႉ သရႃႉဢူဝ်းၼႆႉ သရႃႉဢူဝ်းၼႆႉ ပေႃးၽၢႆႇတႆး မၼ်းတႅၼ်းတိုတ်းၼိုင်ႈသဵၼ်ႈၼၼ်ႉၼႃႇ ၼႃႇ သရႃႉဢူဝ်း သရႃႉဢူဝ်းၼႆႉ ၼႃႇ သရႃႉဢူဝ်းၸိူင်ႉၼႆ ၼႆႉ သရႃႉဢူဝ်းၼႆႉ ၽၢႆႇထႆးၼႆႉ ပေႃးပဵၼ်ၽၢႆႇတႆးၵေႃႈ တိုတ်းၼိုင်ႈသဵၼ်ႈ ၽၢႆႇႁဝ်းၵေႃႈ တိုတ်းၼိုင်ႈသဵၼ်ႈၼႃႇ။ ပဵၼ်သရႃႉဢူဝ်းၼႃႇ တူဝ်ၼၼ်ႉၼႃႇ သရႃႉဢူဝ်းတူဝ်ၼၼ်ႉၼႃႇ မၼ်းၸိူင်ႉၼႆၼႃႇ။ ပဵၼ်ၽၢႆႇႁဝ်းၵေႃႈ တိုတ်းသွင်သဵၼ်ႈ ဢမ်ႇၸႂ်ႈ ပဵၼ်ၽၢႆႇႁဝ်းၵေႃႈ တိုတ်းၼိုင်ႈသဵၼ်ႈၵေႃႈ ၵေႃႈပဵၼ်ၸိူင်ႉၼႆၵေႃႈၼႃႇ။ ၵေႃႈပဵၼ်ၶူင်ၼၼ်ႉၼႃႇ ၶေႃၶႆႇ လႄႈၵေႃႈ ငေႃးငူး လၢႆၸိူင်ႉၼၼ်ၼႃႇ။ ပေႃးပဵၼ်ၽၢႆႇႁဝ်းၼႆႉ မၼ်းပဵၼ်တိုတ်းသွင်သဵၼ်ႈၼႃႇ တိုတ်းသွင်သဵၼ်ႈၸိူင်ႉၼႆ။ ပွင်ႇၸႂ်ႁႃႉ ပွင်ႇၸႂ်။ ပွင်ႇၸႂ်။ ဢိူဝ်ႈ ၼႃႇ မိူၼ်ၸိူင်ႉဝႃႈ ၶေႃၶႃႉ ၼႃႇ ၶႃႉ လႄႈၵေႃႈ တိုတ်း လႄႈၵေႃႈ ငႃႉၽႅတ်ႈ လႄႈၵေႃႈ ဢၢၼ်ႇဝႃႈ ၶူင် ၼႃႇ။ ၵေႃႈမႃး ပေႃးပဵၼ် တူဝ်ၼႆႉၵေႃႈ ၶႃႉ လႄႈၵေႃႈ ဢၢၼ်ႇဝႃႈ ၶူင်။ ၵေႃႈ ၵႂႃႇပေႃးဝႃႈ တူဝ်ၼႆႉၼႃႇ တူဝ်ၼႆႉၼႃႇ ၶေႃၶႆႇ ငေႃးငူးၼႆႉ ပဵၼ်တိုတ်းသွင်သဵၼ်ႈ ၵေႃႈပဵၼ် ၶႃႉ တိုတ်းသွင် လႄႈၵေႃႈ ငႃႉၽႅတ်ႈ ၶူင် ၼႆၼႃႇ။ မၼ်းလူဝ်ႇၸႂ်ႉ မၼ်းလူဝ်ႇၵႆႉတႅမ်ႈၵႆႉဢၢၼ်ႇ မၼ်းတေပွင်ႇၸႂ်ၵႂႃႇၵွႆး။ ဢဝ် ဢၢၼ်ႇၵေႃႈ ဢဝ် ဢၢၼ်ႇၼႃႇ ဢၢၼ်ႇတင်းသၢမ်တူဝ် ဢဝ် ဢၢၼ်ႇၼႃႇ။ ၶူင်။ မႆႉဢဵၵ်ႇ။ ၶူင်။ မႆႉထူဝ်း။ ၶူင်။ ၵမ်းၼႆႉ ဢဝ် ၶေႃၶႆႇ ဢဝ် ၶျေႃးၶျိင်ႇ မႃးသႂ်ႇတႅၼ်းဢႃႈ။ ထူင် ထူင် ထူင်။ ၵမ်းၼႆႉ ဢဝ် ထေႃးထုင်။ ထူင် ထူင် ထူင်။ ၽေႃႇၽိုင်ႉ ၽေႃႇၽိုင်ႉ ဢႃႈ ၽေႃႇၽိုင်ႉ မႃးသႂ်ႇတႅၼ်း ဢႃႈ သဵင်သုင် ၽေႃႇၽိုင်ႉ ဢႃႈ။ ၽူင် ၽူင် ၽူင်။ ၵေႃႈမႃး သေႃးသိူဝ် သေႃးသိူဝ်။ သူင် သူင် သူင်။ ႁေႃႁိပ်ႇ။ ႁူင် ႁူင် ႁူင်။ ဢိူဝ်ႈ ၼၼ်ႉလႄႈ သဵင်သုင်ၼႃႇ ၵေႃႈတေပဵၼ်ၸိူင်ႉၼႆ သဵင်ၼႃႇ မၼ်းပဵၼ်သဵင်သုင်ၼႆႉၼႃႇ သဵင်ပဝ်ႇ တူဝ်တၢင်းသုတ်းၼႆႉပဵၼ်သဵင်ပဝ်ႇ ပေႃးပဵၼ်သဵင်ၵၢင်လႄႈ သဵင်တႅမ်ႇၼႆႉ တူဝ်တၢင်းသုတ်းၼႆႉပဵၼ်သဵင်ၸမ်ႈၼႃႈ ၼႃႇ။ ယဝ်ႉၵေႃႈ ဢဝ်မႃးၵေႃႈမႄႈ သွင်တူဝ်ၼႆႉ လၢႆးဢွၵ်ႇ လၢႆးဢၢၼ်ႇမိူၼ်ၵၼ်ၼၼ်ႉၼႃႇ သွင်တူဝ်လၢႆးဢၢၼ်ႇမိူၼ်ၵၼ် မၼ်းပိူင်ႈၵၼ်တီႈ ပေႃးပဵၼ်တူဝ်ၼၼ်ႉၼႆႉ သဵင်ပွတ်း ၶူင် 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 ၵၼ်ၼႃႇၼႆႉ ပေႃးပဵၼ်သရႃႇဢူဝ်း ၸွမ်းၼႆၼၼ်ႉၼႃႇ သရႃႇဢူဝ်းၵေႃႈမီး ငေႃးငူးၵေႃႈမီးၼႆႉ ၶူင် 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 သဵင်မၼ်းယၢဝ်းၶိုၼ်ႈမႃး လၢၵ်ႈသဵင်ႁႂ်ႈယၢဝ်းၵၼ်ၼၼ်ႉၼႃႇ လၢႆးဢၢၼ်ႇၼၼ်ႉ ပိူင်ႈၵၼ်။ ဢဝ်ဢၢၼ်ႇတူၺ်းၼႃႇ။ ၶူင် ၶူင် ၶူင်။ ဢိူဝ်ႈ ၼၼ်ႉလႄႈၼႃႇ လၢႆးဢၢၼ်ႇမိူၼ်ၵၼ်လႄႈၼႆႉ သွင်တူဝ်ၼႆႉမိူၼ်ၵၼ်လႄႈ မၼ်းပိူင်ႈၵၼ်တီႈသဵင်ၵူၺ်း။ တူဝ်တၢင်းၼိူဝ်ၼႆႉ လၢၵ်ႈသဵင်ပွတ်း တူဝ်တၢင်းတႂ်ႈၼႆႉ လၢၵ်ႈသဵင်ႁႂ်ႈယၢဝ်း ၼၼ်ႉၼၼ်ႉၵူၺ်းၼႃႇ။ ပေႃးၼၼ်ၼႃႇ ပေႃးလႆႈတူဝ်တၢင်းၼိူဝ်ၼႆႉၵေႃႈ တူဝ်တၢင်းတႂ်ႈၼႆႉၵေႃႈ ဢမ်ႇယၢဝ်းဢႃႈၼႃႇ။ ဢဝ်ၵမ်းၼႆႉ ဢဝ်ယၢင်ႇမႃးသႂ်ႇ ဢဝ်ၽေႃႇၽိုင်ႉမႃးသႂ်ႇတူၺ်း ဢဝ်ၽေႃႇၽိုင်ႉမႃးသႂ်ႇတူၺ်း။ ၽူင်။ ဢဝ်မႆႉဢဵၵ်ႇဝႃႈႁိုဝ်။ ၽူင်။ ထူဝ်း။ ၽူင်။ ဢိူဝ်ႈ ၼၼ်ႉလႄႈ ယၢပ်ႇၼႃႇ။ ဢဝ်သေႃးသိူဝ်မႃးသႂ်ႇတႅၼ်းၼႃႇ။ သူင် သူင် သူင်။ ၵမ်းႁေႃႁိပ်ႇဢႃႈ။ ႁူင်။ ဢိူဝ်ႈ။ ႁူင် ႁူင်။ ဢိူဝ်ႈ ပေႃးဢၢၼ်ႇၼႆႉ ဢေႃႈ ၶတ်းၸႂ်တႅၵ်ႈၵၼ်တင်းလိၵ်ႈတႆးႁဝ်းလူး။ မၼ်းပိူင်ႈၵၼ်ၵႃႈႁိုဝ် လိၵ်ႈတႆး လိၵ်ႈထႆး မၼ်းပိူင်ႈၵၼ်ႁိုဝ်။ ပေႃးႁေႃႁိပ်ႇၵေႃႈ ႁႃႉ ၼၼ်ႉၼႃႇ၊ ပေႃးၶေႃၶႆႇၵေႃႈ ၶႃႉ ၼၼ်ႉၼႃႇ။ ၼႆႉ ဢဝ် ၸွင်ႇဝႃႈ ပေႃးဢၢၼ်ႇၼႆႉ ဢဝ်လၢမ်းတူၺ်းလူး၊ ဝႃႈၼႆ ဢၢၼ်ႇဝႃႈၼႆ ဢဝ်ဢၢၼ်ႇတူၺ်းလူး၊ ဝႃႈၼႆ ဢၢၼ်ႇတူၺ်းလူး လၢမ်းတူၺ်းလူး လၢမ်းတူၺ်း တူဝ်တၢင်းသုတ်းၼႃႇ။ ၶွင်။ ဢိူဝ်ႈ ၼၼ်ႉလႄႈၼႃႇ၊ ၶေႃၶႆႇ ဢေႃဢၢင်ႇ ငေႃးငူး ဢၢၼ်ႇဝႃႈ ၶွင်၊ ဢေႃဢၢင်ႇၼႆႉ ပဵၼ်တူဝ်ႁွႆႈမၼ်းၼၼ်ႉၼႃႇ၊ ပဵၼ်ၽၢႆႇတႆးၵေႃႈၼႃႇ။ ဢဝ် ဝႃႈမႆႉဢဵၵ်ႇၶဝ်ႈမႃး။ ၶွင် ၶွင်။ ၵမ်းၼႆႉ ဢဝ်ၶျေႃႇၶျိင်ႇမႃးသႂ်ႇဢႃႈ။ ၶျွင် ၶျွင် ၶျွင်။ ဢဝ်ထေႃထုင်သႂ်ႇ။ ထွင် ထွင် ထွင်။ ဢဝ်ၽေႃၽိုင်ႉ။ ၽွင် ၽွင် ၽွင်။ ဢဝ်သေႃသိူဝ်။ သွင် သွင် သွင်။ ဢိူဝ်ႈ ႁေႃႁိပ်ႇ။ ႁွင် ႁွင် ႁွင်။ ဢိူဝ်ႈ ၼၼ်ႉလႄႈၼႃႇ မၼ်းယၢပ်ႇၼႃႇ ၵေႃႈလႄႈ တူဝ်တၢင်းသုတ်းၵေႃႈ လႆႈမူတ်းယဝ်ႉၼႃႇ။ တွင်းဝႆႉၼႃႇ ဢၼ်ၼႆႉပဵၼ်သဵင်ၵၢင်ၼႃႇ၊ သဵင်ၵၢင်ၼႆႉ တူဝ်တၢင်းသုတ်းၼႆႉ ပဵၼ်သဵင်ၸမ်ႈၼႃႈၼႆႉၼႃႇ၊ ဢၼ်ၼႆႉပဵၼ်သဵင်သုင်။ ပေႃးသဵင်သုင်ၼႆႉ တူဝ်တၢင်းသုတ်းၼႆႉ ပဵၼ်သဵင်ပဝ်ႇၼႃႇ။ ၶဵင် ၶႅင် ၶူင် ၶူင် ၶွင် ၼၼ်ႉၼႃႇ သဵင်ပဝ်ႇၼႃႇ။ ပေႃးပဵၼ်သဵင်တႅမ်ႇၼႆႉၵေႃႈ သဵင်တႅမ်ႇၼႆႉမိူၼ်ၵၼ်ၼႃႇ၊ သဵင်တႅမ်ႇၼႆႉ တူဝ်တၢင်းသုတ်းၼႆႉ ပဵၼ်သဵင်ၸမ်ႈၼႃႈၼႃႇ၊ သဵင်တႅမ်ႇၼႆႉ တူဝ်တၢင်းသုတ်းၼႆႉ ပဵၼ်သဵင်ၸမ်ႈၼႃႈၼႃႇ။ သဵင်တႅမ်ႇၼႆႉ တူဝ်တၢင်းသုတ်းပဵၼ်ၸမ်ႈၼႃႈ မိူၼ်ၵၼ်တင်းသဵင်ၵၢင်ၼႆႉ တူဝ်တၢင်းသုတ်းပဵၼ်ၸမ်ႈၼႃႈၼႃႇ။ သဵင်ၵၢင်လႆႈၵႂႃႇ ဝႃႈၵႂႃႇ သဵင်သုင်ယဝ်ႉ ၶဝ်ႈမႃးသဵင်တႅမ်ႇၼႃႇ မႃးသဵင်တႅမ်ႇ သဵင်တႅမ်ႇၵေႃႈ တူၼ်ႈသဵင်ၼႆႉ ဢဝ်မႃးသွင်ဢၼ်ၵေႃႈ မႆႉဢဵၵ်ႇ မႆႉထူဝ်းၵၼ်ၼႃႇ ၵႃႈၼႆႉၵေႃႈ မီးသွင်မႆႉၼႆႉၵေႃႈၼႃႇ။ ဢဝ်ၶေႃၶႂၢႆး သရႃႇဢေ ၶေႃၶႂၢႆး ငေႃးငူး ဢဝ် ဢၢၼ်ႇတူၺ်း ပွင်ႇဝႃႈႁိုဝ်ၼႃႇ ဢၢၼ်ႇတူၺ်း ဢၢၼ်ႇတူၺ်းၼႃႇ။ ၶဵင်ႈ။ ဢိူဝ်ႈ ၼၼ်ႉလႄႈ လၢႆးဢၢၼ်ႇမၼ်းပိူင်ႈၵၼ်ၼႃႇ။ ၵေႃႉၵႆႇၵေႃႈပဵၼ်ၵဵင်း၊ ၶေႃၶႆႇၵေႃႈပဵၼ်ၶဵင်၊ ၶေႃၶႂၢႆးၵေႃႈပဵၼ်ၶဵင်းၼႆႉၼႃႇ။ လၢႆးဢၢၼ်ႇမိူၼ်ၵၼ်မူတ်းဢႃႈၼႃႇ၊ လၢႆးဢၢၼ်ႇမိူၼ်ၵၼ်မူတ်းဢႃႈၼႃႇ။ မၼ်းပိူင်ႈၵၼ်ၼႆဝႃႈ မၼ်းပဵၼ်သဵင်ၵၢင် သဵင်သုင် လႄႈၵေႃႈသဵင်တႅမ်ႇ ပိူင်ႈၵၼ်ၼၼ်ႉၼႃႇ။ ဢဝ်ဢၢၼ်ႇမႂ်ႇလူး။ ၶဵင်ႈ။ ၶဵင်ႈ ၶဵင်ႈ။ မႆႉထူဝ်း။ ၶဵင်ႈ။ ဢိူဝ်ႈ ၼၼ်ႉလႄႈ ၼၼ်ႉလႄႈ။ ပေႃးပဵၼ်မႆႉထူဝ်းၼႆႉ လၢၵ်ႈသဵင်ယၢဝ်း။ ဢိူဝ်ႈ ၼၼ်ႉလႄႈ တွင်းၼႃႇ ၵေႃႈတွင်းမူတ်းလႄႈၼႆႉ။ ပေႃးပဵၼ်မႆႉဢဵၵ်ႇ မႃးယူႇတီႈသဵင်တႅမ်ႇၼႆႉ မၼ်းပဵၼ်သဵင်ၸမ်ႈတႂ်ႈၼႃႇ။ ပေႃးဢမ်ႇမီးဢေႃးဢၢင်ႇ မီးႁေႃႁိပ်ႇယူႇတၢင်းလင်မၼ်းၼႃႇ။ လႄႈၵေႃႈ ပေႃးပဵၼ်မႆႉထူဝ်း သဵင်ၸမ်ႈတႂ်ႈၵေႃႈ လၢၵ်ႈသဵင်ယၢဝ်း။ ဢိူဝ်ႈ ၼႆႉ တွင်းၸိူင်ႉၼႆဝႆႉၼႃႇ လဵဝ်ဢႃႈ။ ဢၼ်ၼႆႉပဵၼ်သဵင်ယၢဝ်းၼႃႇ။ ၶဵင်ႇ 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 ၼႆႉသဵင်ယၢဝ်းၼႃႇ ပဵၼ်ၸိူင်ႉၼၼ်ၼႃႇ ပဵၼ်သဵင်ယၢဝ်းၼႃႇ။ ဢဝ် ၵမ်းၼႆႉ ၶေႃႈသဵင်တႅမ်ႇၼၼ်ႉ မၼ်းမီးၼမ်ၼႃႇ။ ႁဝ်းတေဢဝ်မႃးသဵင် ႁဝ်းဢဝ်မႃးတီႈဝၢင်းတူဝ်ၵၼ်ၼႃႇ။ ၶေႃႈၶႂၢႆး ငေႃးငူး ငေႃးငူးမႃးသႂ်ႇတႅၼ်းၵၼ် ဢဝ်ငေႃးငူးမႃးသႂ်ႇတႅၼ်း ငေႃးငူး။ ငဵင်ႈ ငဵင်ႉ ငဵင်ႉ။ ဢိူဝ်ႈ ၼၼ်ႉလႄႈ ဢဝ်ၶျေႃႉၶျၢင်းမႃးသႂ်ႇတႅၼ်းၼႃႇ။ သဵင်ႈ သဵင်ႉ သဵင်ႉ။ ဢိူဝ်ႈ ၼၼ်ႉၵၼ် ၵမ်းၼႆႉ ဢဝ်ၽေႃးၽၢၼ်းမႃးသႂ်ႇတႅၼ်းဢႃႈ။ ၽေႃးၽႃး ၽေႃးၽၢၼ်း ၽေႃးၽၢၼ်း မၼ်းမီးၽေႃးၽၢၼ်း မီးၽေႃးၽၢၼ်းၼႆႉ။ ဢေႃႈ ၽေႃးၽၢၼ်းဢႃႈ။ ၼႆႉ တူဝ်ၼႆႉ ၽေႃးၽၢၼ်းၼႆႉ ပိူၼ်ႈႁွင်ႉၽေႃးၽၢၼ်းၼႆႉၼႃႇ တူဝ်ၼႆႉၼႆႉ ၽေႃးၽၢၼ်းၼႆႉၼႃႇ။ ဢဝ်ၽေႃးၽၢၼ်းမႃးသႂ်ႇတႅၼ်းဢႃႈ။ ၽဵင်ႇ။ ဢိူဝ်ႈ ၼၼ်ႉလႄႈ ၽဵင်ႇ။ ၼႄႇ ၽဵင်ႇ ၸိူင်ႉၼႆ ပေႃးဝႃႈ ပေႃးပဵၼ်သဵင်တႅမ်ႇ ပေႃးမီးဢဵၵ်ႇၶဝ်ႈမႃး ပေႃးမီးဢေႃးဢၢင်ႇ မီးႁေႃႁိပ်ႇတၢင်းလင်ၼႆ ပဵၼ်သဵင်တႅမ်ႇ ပဵၼ်သဵင်ၸမ်ႈတႂ်ႈ။ ဢဝ်ဢၢၼ်ႇမႃးလူး။ ၽဵင်ႇ။ ဢဝ်ဢၢၼ်ႇမႃး။ ၽဵင်ႇ ၽဵင်ႇ ၽဵင်ႇ။ ဢိူဝ်ႈ ၼၼ်ႉလႄႈ ဢဝ် ၵမ်းၼႆႉ ဢဝ်တူဝ်ယၢင်ႇမႃးသႂ်ႇတႅၼ်း ၽေႃးၽၢၼ်း ဢဝ်ၵေႃႈ ဢဝ်မေႃမႃးမႃးသႂ်ႇတႅၼ်း ဢဝ်မေႃမႃး ဢဝ်မေႃမႃး ဢဝ်။ မဵင်ႇ မဵင်ႇ မဵင်ႇ။ ဢိူဝ်ႈ ၼၼ်ႉလႄႈၼႃႇ။ ၵမ်းၼႆႉ ဢဝ်လေႃးလိင်း ဢဝ်လေႃးလိင်းမႃးသႂ်ႇတႅၼ်း ဢဝ်လေႃးလိင်း ဢဝ်လေႃးလိင်း ဢဝ်။ လဵင်ႇ လဵင်ႉ လဵင်ႉ။ ဢိူဝ်ႈ ၼၼ်ႉၵေႃႈ ဢဝ်ဝေႃးဝႅၼ်မႃးသႂ်ႇတႅၼ်းၼႃႇ ဝေႃးဝႅၼ်။ ဝဵင်ႇ ဝဵင်ႉ ဝဵင်ႉ။ ဢိူဝ်ႈ ၼၼ်ႉၼေႃႈ ဢဝ်ႁေႃႁိပ်ႇၵေႃႈမႃး ႁေႃႁိပ်ႇမႃးသႂ်ႇတႅၼ်းၼႃႇ ႁေႃႁိပ်ႇ။ ႁဵင်။ ၵမ်းၼႆႉ ၵမ်းၼႆႉ ႁေႃၼူၵ်ႉႁုၵ်ႉ ႁေႃၼူၵ်ႉႁုၵ်ႉ ဢိူဝ်ႈ ဢၼ်ၼႃႇ ႁေႃၼူၵ်ႉႁုၵ်ႉ။ ႁဵင် ႁဵင်ႉ ႁဵင်ႉ။ ဢိူဝ်ႈ ၼၼ်ႉလႄႈ သဵင်တႅမ်ႇ 24 တူဝ်ၼႆႉ မၼ်းၼမ်ၼႃႇ ပေႃးတေမႃးၵူႈတူဝ် မၼ်းၵၼ်ၼင်ႇလႂ် မၼ်းၶႂ်ႈယၢမ်ႈ မၼ်းသုမ်း ၶႂ်ႈယၢမ်ႈ မၼ်းၶႂ်ႈယၢမ်ႈမီးဢေႇ ၵွပ်ႈၼၼ် ဢဝ်တေႁဝ်းဢဝ်မႃးဝၢင်းတူဝ်ၵၼ်ၼႃႇ။ ၵွပ်ႈၼၼ်လႄႈ ပေႃးၵႂႃႇၺႃးတူဝ်လႂ်ၵေႃႈ မၼ်းပဵၼ်သဵင်တႅမ်ႇ 24 တူဝ် မၼ်းပဵၼ်မိူၼ်ၸိူင်ႉၼၼ်ၼႃႇ ၵေႃႈၶိုဝ်းဢဝ်ၸိူင်ႉၼႆ ပိူင်တႅၵ်ႈၵေႃႈ လၢႆးဢၢၼ်ႇလၢႆးတႅမ်ႈၵေႃႈ တေမိူၼ်ၵၼ်ၼႃႇ။ ဢဝ်ၵေႃႈမႃး ဢဝ်သရႃႇဢႄးၵေႃႈမႃး မၼ်းပဵၼ်သရႃႇဢေးၵေႃႈ မၼ်းပဵၼ်သရႃႇဢႄး ဢဝ်ဢၢၼ်ႇဝႆႉၼႃႇ ဢဝ်ဢၢၼ်ႇၼႃႇ။ ၶႅင်။ ဢိူဝ်ႈ ၼၼ်ႉလႄႈ။ ၶႅင် ၶႅင်။ ၼၼ်ႉၵေႃႈ ဢဝ်ငေႃးငူး ဢဝ်။ ၺၢင် ၺၢင်ႉ ၺၢင်ႉ။ ဢဝ် သေႃးသူဝ်း။ သႅင် သႅင်ႉ သႅင်ႉ။ ၵမ်း ဢဝ်တူဝ်ယၢင်ႇၸိူင်ႉၼၼ် ဢဝ်ၼေႃးၼူ ဢဝ်ၼေႃးၼူ ဢဝ်ၼေႃးၼူ။ ၼႅင် ၼႅင်ႉ ၼႅင်ႉ။ ၽေႃးၽၢၼ်း ၽေႃးၽၢၼ်း။ ၽႅင် ၽႅင်ႉ ၽႅင်ႉ။ ဢဝ်မေႃမႃး။ မႅင် မႅင်ႉ မႅင်ႉ။ ယေႃးယၵ်း။ ယၢင် ယၢင်ႉ ယၢင်ႉ။ ရေႃးရိူဝ်း။ လႅင် လႅင်ႉ လႅင်ႉ။ ဝေႃးဝႅၼ်။ ဝႅင် ဝႅင်ႉ ဝႅင်ႉ။ ႁေႃးၼူၵ်ႉႁုၵ်ႉ။ ႁႅင် ႁႅင်ႉ ႁႅင်ႉ။ ဢိူဝ်ႈ ၼၼ်ႉၵေႃႈ ဢိူဝ်ႈ ၼၼ်ႉၼႃႇ မၼ်းပိူင်ႈၵၼ် ဢၼ်ၼႆႉပဵၼ်သရႃႇဢေး ဢၼ်ၼႆႉသရႃႇဢႄး ပိူင်ႈၵၼ်ၼႃႇ ၵၼ်ၼႃႇ လၢႆးဢၢၼ်ႇၵေႃႈ ဢမ်ႇပိူင်ႈၵၼ်ၵၼ်ၼႃႇ။ ၵေႃႈမႃး မၼ်းၵေႃႈပဵၼ်ၶေႃၶႆႇၼႃႇ သဵင်သုင် ဢၼ်ၼၼ်ႉဢၢၼ်ႇဝႃႈ ၶူင်။ ဢၼ်ၼၼ်ႉပဵၼ်သဵင်တႅမ်ႇ လၢႆးဢၢၼ်ႇမိူၼ်ၵၼ်ၼႃႇ မၼ်းပိူင်ႈၵၼ်တီႈသဵင် ဢၼ်ၼႆႉပဵၼ်သဵင်သုင် ဢၼ်ၼႆႉပဵၼ်သဵင်တႅမ်ႇၵၼ်ၼႃႇ ၵၼ်ၼႃႇ။ ဢဝ် ဢၢၼ်ႇ ဢဝ်။ ၶူင်။ ဢိူဝ်ႈ ပေႃးဝႃႈယဝ်ႉ ပေႃးပႆႇမီးယၢင်ႇမဵဝ်းၼႃႇ ယႃႇပေၵႂႃႇဢွၵ်ႇသဵင်တၢင်ႇမဵဝ်း ပေႃးမၼ်းၵေႃႈတေမီးပဵၼ်ဝၢင်းတူဝ်ၼႃႇ တီႈမၼ်းပႆႇမီးမႆႉဢဵၵ်ႇမႆႉထူဝ်း ယဝ်ႉၵေႃႈ ၵႂႃႇဢွၵ်ႇသဵင်ယၵ်းၽွင်ႈ သဵင်ၸမ်ႈတႂ်ႈၽွင်ႈ မၼ်းၵေႃႈၸႂ်ႈယူႇ ပေႃးၵႃႈ ၵမ်ႈၼမ်မၼ်းၵေႃႈဢမ်ႇပဵၼ်ၼႃႇ မၼ်းပဵၼ်ဝၢင်းတူဝ်ၼႃႇ တေပဵၼ်ၸိူင်ႉၼၼ်ၼႃႇ။ ၵွပ်ႈၼၼ် ပေႃးဢမ်ႇပႆႇမီးယၢင်ႇမဵဝ်းၼႃႇ ယႃႇပေၼႅတ်ႈဢွၵ်ႇၸိူင်ႉၼၼ်ၼႃႇ။ တူၺ်းၵွၼ်ႇဝႃႈ တူဝ်လႂ်မၼ်းဢွၵ်ႇလႆႈ ဢမ်ႇဢွၵ်ႇလႆႈၼႃႇ။ လွင်ႈၸိူင်ႉၼႆ မၼ်းၵေႃႈယူႇတီႈႁဝ်း ၵႆႉဢၢၼ်ႇ ၵႆႉတႅမ်ႈ ၼၼ်ႉလႄႈ ပေႃးၵႆႉဢၢၼ်ႇ ၵႆႉတႅမ်ႈ ၵႆႉထွမ်ႇ မၼ်းၵေႃႈတေလႆႈႁူႉၼၼ်ႉၼေႃႈ ဝႃႈသဵင်လႂ်ဢွၵ်ႇသဵင်ၸိူင်ႉႁိုဝ်ၼႆ။ ၵၢၼ်ဢွၵ်ႇသဵင်မၼ်းၼႆႉၵေႃႈ လူဝ်ႇၵႆႉထွမ်ႇၼႆ ၵေႃႈၵႆႉဢၢၼ်ႇၸွမ်းၼႃႇ။ ပေႃးႁဝ်းထွမ်ႇ ႁဝ်းတေႁူႉဝႃႈ သဵင်တူဝ်လႂ်ပိူၼ်ႈဢွၵ်ႇၸိူင်ႉႁိုဝ်ၼႆ ၵႆႉထွမ်ႇ ၵႆႉဢၢၼ်ႇ။ ယိင်ႈပေႃးထွမ်ႇၵႂၢမ်းၼႆ ၵႂၢမ်းထႆးၼႆႉၼႃႇ ထွမ်ႇဢၼ်မီးလိၵ်ႈၸွမ်းဢႃႈလီ ၵႂၢမ်းထႆးဢၼ်ပိူၼ်ႈႁဵတ်း ပိူၼ်ႈႁွင်ႉၶႃႇရႃႇဢူဝ်ႇၵေႇ ဢၼ်ၼၼ်ႉ ၸိူင်ႉၼၼ်ၼၼ်ႉ ပေႃးႁွင်ႉၼႆၵေႃႈ မၼ်းမီးၵႂႃႇၸွမ်းၼၼ်ႉ ၸိူင်ႉၼၼ်ၼႃႇ ႁဝ်းတူၺ်း ၸိူင်ႉၼၼ်ၼႃႇ။ ၼၼ်ႉလႄႈ ၼၼ်ႉလႄႈ တူၺ်းၸိူင်ႉၼၼ်လႄႈ ပေႃးႁဝ်းတူၺ်းၸိူင်ႉၼၼ် ႁဝ်းတေႁူႉဝႃႈ တူဝ်လႂ်ၶဝ်ဢၢၼ်ႇၸိူင်ႉႁိုဝ် တူဝ်လႂ်သဵင်မၼ်းဢွၵ်ႇၸိူင်ႉႁိုဝ် ႁဝ်းတေလႆႈသဵင်မၼ်းၼၼ်ႉၼႃႇ ၸိူင်ႉၼၼ် ႁဝ်းတေလႆႈသဵင်ဢၢၼ်ႇမၼ်းၼႃႇ ၼႃႇ တေႁူႉဢႃႈ။ ပေႃးႁဝ်းတူၺ်းၵႂၢမ်း ယႃႇပေတူၺ်း မၼ်းၸင်ႇဝႃႈ ႁွင်ႉယဝ်ႉ ဢမ်ႇမီးတူဝ်လိၵ်ႈၸွမ်း ပေႃးၸိူင်ႉၼၼ်ၼႃႇ ႁဝ်းဢမ်ႇပေႃးသူႈလႆႈယၢင်ႇၸိူင်ႉၼၼ်ၼႃႇ။ ႁဝ်းလူဝ်ႇတူၺ်းဢၼ်မီးတူဝ်လိၵ်ႈလႆႈၵႂႃႇၸွမ်းၼႆႉ ပိူၼ်ႈႁွင်ႉၶႃႇရႃႇဢူဝ်ႇၵေႇၼၼ်ႉၼႃႇ ၶႃႇရႃႇဢူဝ်ႇၵေႇၼၼ်ႉ ၶႂ်ႈႁူႉဝႃႈ သဵင်တူဝ်လႂ်မၼ်းဢွၵ်ႇၸိူင်ႉႁိုဝ် တူၺ်းၸိူင်ႉၼၼ်ၼမ်ၼမ်။ ဢဝ် ဢၢၼ်ႇၼႃႇၶႃႈ။ ၶူင် ၶူင် ၶူင်။ ငေႃးငူး။ ငူင် ငူင် ငူင်။ ၶျေႃးၶျၢင်း။ ၶျူင် ၶျူင် ၶျူင်။ တူဝ် တူဝ်ယၢင်ႇၼႃႇ။ ဢဝ်ထၢၼ်ႇ ဢဝ်ထထၢၼ်ႇ ဢဝ် ထူင် ထူင် ထူင်။ ဢဝ်ၼေႃးၼူ။ ၼူင် ၼူင် ၼူင်။ ၽေႃးၽၢၼ်း။ ၽူင် ၽူင် ၽူင်။ မေႃမႃႉ။ မူင် မူင် မူင်။ ယေႃးယၵ်ႉ။ ယူင် ယူင် ယူင်။ ဢဝ် လေႃးလိင်း။ လူင် လူင် လူင်။ ဝေႃးဝႅၼ်။ ဝူင် ဝူင် ဝူင်။ ၵေႃႈမႃး ႁေႃးၼူၵ်ႉႁူၵ်ႉ။ ႁူင် ႁူင် ႁူင်။ ၼၼ်ႉလႄႈ ယၢပ်ႇၼႃႇ။ ဢဝ် ၼၼ်ႉၵေႃႈ မိူၼ်ၵၼ်ၼၼ်ႉလႄႈ ၼႃႇ။ တၢင်းၼိူဝ်ၼႆႉ သဵင်မၼ်းပွတ်း ပေႃးဝႃႈ တၢင်းတႂ်ႈၼႆႉ မီးသရဢူဝ်း ၶေႃးၶႂၢႆး ငေႃးငူးၼႆႉ သရဢူဝ်း တင်း ငေႃးငူးၼႆႉ မၼ်းႁဵတ်းႁႂ်ႈသဵင်မၼ်းယၢဝ်းၶိုၼ်ႈမႃးၼႃႇ။ မၼ်းၵေႃႈဢမ်ႇပိူင်ႈၵၼ်တင်းၼႆႉ လၢႆးဢၢၼ်ႇမိူၼ်ၵၼ်ၼႃႇ။ ၵေႃႈယွၼ်ႉမၼ်းပိူင်ႈတီႈသဵင် ဢၼ်ၼႆႉပဵၼ်သဵင်ၸမ်ႈၼႃႈၼႃႇ။ ၵေႃႈ ဢၢၼ်ႇၼႃႇ ၶေႃႈ ၶူင် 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 ၶူင်။ ၵေႃႈမႃး ဢဝ် သေႃး သူဝ်ႉ။ သူင် သူင် သူင်။ မေႃမႃႉ။ မူင် မူင် မူင်။ ရေႃးရိူဝ်း။ လူင် လူင် လူင်။ ၵေႃႈမႃး ဝေႃးဝႅၼ် ဢႃႈ။ ဝူင် ဝူင် ဝူင်။ ႁေႃးၼူၵ်ႉႁူၵ်ႉ။ ႁူင် ႁူင် ႁူင်။ ၼၼ်ႉလႄႈၼႃႇ ယၢပ်ႇၼႃႇ။ မႃးတူၺ်းတၢင်းတႂ်ႈၵေႃႈ ၶွင် ၶွင် ၶွင်။ ၼၼ်ႉလႄႈၼႃႇ တွင်းဝႆႉလႄႈၼႃႇ။ သဵင်ၵၢင် ယဝ်ႉၵေႃႈ သဵင်ၵႅမ်ႇ 24 တူဝ်ၼႆႉ သဵင်တူဝ်တၢင်းသုတ်းၼႆႉ သဵင်မၼ်းတေသဵင်ၸမ်ႈၼႃႈ မိူၼ်ၵၼ်ၼၼ်ႉၼႃႇ။ ၼႆႉ တူဝ်တၢင်းသုတ်းၼႆႉ သဵင်ၸမ်ႈၼႃႈ သဵင်ၵႅမ်ႇ 24 တူဝ်ၼႆႉ ၶွင် ပိူၼ်ႈၵေႃႉၵႆႇ သဵင်ၵၢင်ၵေႃႈ ၵွင်း ၼႃႇ။ ပေႃးမႃးသဵင်သုင် ၶွင် ပဵၼ်ၶေႃႈ သဵင်ၵႅမ်ႇ ၶွင်း ၼၼ်ႉၼႃႇ။ တွင်းဝႆႉလႃႈ။ ဢေႃႈၶႃႈ။ သဵင်ၵၢင်တင်းသဵင်ၵႅမ်ႇ 24 တူဝ်ၼႆႉ သဵင်ဢွၵ်ႇတူဝ်တၢင်းသုတ်း တေမိူၼ်ၵၼ်ၼႃႇ ၸမ်ႈၼႃႈမိူၼ်ၵၼ်ၼႃႇ။ ၵမ်းၼႆႉ ဢဝ် ငေႃးငူး ဢဝ် ငေႃးငူး ဢဝ်။ ငေႃးငူး။ ငေႃးငူး မႃးသႂ်ႇတႅၼ်းၼႃႇ။ ၶွင်။ ငေႃးငူး ပၼ်ၼႆ ၶွင်ၼႆႉ။ ဢေႃႈ ငွင်။ ငွင်။ ငွင်ႉ။ ဢဝ် သေႃး သူဝ်ႉ သေႃး သူဝ်ႉ။ သွင် သွင်ႉ သွင်ႉ။ ၵမ်းၼႆႉ ဢဝ်ယၢင်ႇ ဢဝ် ထ ထႁၢၼ်။ ထွင် ထွင်ႉ ထွင်ႉ။ ၼွၼ်း။ ၼွင် ၼွင်ႉ ၼွင်ႉ။ ၽေႃးၽၢၼ်း။ ၽွင် ၽွင်ႉ ၽွင်ႉ။ မေႃမႃႉ။ မွင် မွင်ႉ မွင်ႉ။ ယေႃယၵ်း။ ယွင် ယွင်ႉ ယွင်ႉ။ ရေႃရိူဝ်။ လွင် လွင်ႉ လွင်ႉ။ လေႃလိင်။ လွင် လွင်ႉ လွင်ႉ။ ဝေႃဝႅၼ်။ ဝွင် ဝွင်ႉ ဝွင်ႉ။ ႁေႃၼူၵ်ႉႁုၵ်ႉ။ ႁွင် ႁွင်ႉ ႁွင်ႉ။ ဢိူဝ်ႈ ၼၼ်ႉလႄႈၼႃႇ မၼ်းယၢပ်ႇၼႃႇ။ တူၵ်းလူင်းလႆႈၼေႃႈ။ ၵမ်းၼႆႉ ႁဝ်းၶိုၼ်ႈတူဝ် တွၼ်ႈၽိုၵ်းလူၼႃႇ ပေႃးလႆႈၵေႃႈ ႁဝ်း ပဵတ်း။ ဢိူဝ်ႈ သရဢေ ပေႃးပလႃး တေႃႇတဵၵ်း ယဝ်ႉၵေႃႈ မီးမႆႉတဵၵ်းၶူဝ် ယူႇတၢင်းၼိူဝ်ၼႆႉ ဢၢၼ်ႇဝႃႈ ပဵတ်း။ ပဵၼ်သဵင်ပွတ်း တူဝ်ၼႆႉၼႃႇ သဵင်ပွတ်းဢၼ်ၼႆႉၼႃႇ ပဵတ်းၼႃႇ သဵင်ပွတ်းၼႃႇ။ သရဢေ ပေႃးပလႃး မႆႉတဵၵ်းၶူဝ် ယူႇတၢင်းၼိူဝ် လႄႈၵေႃႈ တေႃႇတဵၵ်းၼႆႉ ဢၢၼ်ႇဝႃႈ ပဵတ်း သဵင်ပွတ်းၼႃႇ။ ၵေႃႈ ပေႃးပဵၼ်တူဝ်ၼၼ်ႉၼႃႇ သရဢေ တေႃႇတဵၵ်းၼႆႉ ပေႃးပဵၼ်ၸိူင်ႉၼႆၼႆႉ မီးမႆႉတဵၵ်းၶူဝ် ယူႇတၢင်းၼိူဝ်ၼႆႉ ပဵၼ်သဵင်ယၢဝ်းၼႃႇ ပဵတ်း ၼႆၼၼ်ႉၼႃႇ။ ပဵတ်း။ ဢိူဝ်ႈ ၼၼ်ႉၼႃႇ မၼ်းပိူင်ႈၵၼ်ၵႃႈၼၼ်ႉၼႃႇ။ ပေႃးမီးမႆႉတဵၵ်းၶူဝ် ယူႇတၢင်းၼိူဝ်မၼ်း သဵင်ပွတ်း ပဵတ်း။ ပေႃးဢမ်ႇမီးမႆႉတဵၵ်းၶူဝ် ယူႇတၢင်းၼိူဝ်မၼ်း သဵင်ယၢဝ်း ပဵတ်ႇ။ ၵႃႈၼႆႉ မၼ်းပိူင်ႈၵၼ်ၵႃႈၼၼ်ႉ။ ပဵတ်ႇ။ ၼၼ်ႉၼႃႇ ပိူင်ႈၵၼ်ၵႃႈၼၼ်ႉၵူၺ်းၼႃႇ။ ၵေႃႉၼၼ်ႉ ပေႃးၵႂႃႇႁၼ် ၸိူင်ႉၼႆၼႃႇ ယဝ်ႉၵေႃႈ မၢင်ပွၵ်ႈသမ်ႉ ၵႂႃႇႁၼ် ၸိူင်ႉၼႆယူႇ ၵေႃႈ ဢမ်ႇမီးမႆႉတဵၵ်းၶူဝ် ယူႇတၢင်းၼိူဝ်ၼႆႉ လၢႆးဢၢၼ်ႇမိူၼ်ၵၼ်လီလီၼႃႇ လၢႆးဢၢၼ်ႇမိူၼ်ၵၼ်လီလီၼႃႇ ပိူင်ႈၵၼ်လီဝႃႈ သဵင်ပွတ်းသဵင်ယၢဝ်းၵၼ်ၼၼ်ႉၼႆႉ။ ဢဝ်တူဝ်ၼႆႉၵေႃႈ သရဢႄ မေႃမႃႉ ဝေႃးဝႅၼ် ဢၼ်ၼၼ်ႉ ပဵၼ်သွင်တူဝ်ၼႆႉ ႁဵၼ်းမႃးၼႃႇ ႁဵၼ်းမႃးမူတ်းယဝ်ႉၼႃႇၼႆႉ သရဢႄ မေႃမႃႉ ဝေႃးဝႅၼ်ၼႆႉ ႁဝ်းႁဵၼ်းမႃးၼႃႇ တွင်းဢဝ်ၵႂႃႇ ဢဝ်ဢၼ်ၼၼ်ႉ မႅဝ်း။ ဢိူဝ်ႈ ၼၼ်ႉလႄႈ မႅဝ်း ဢၢၼ်ႇဝႃႈ မႅဝ်း ၼၼ်ႉၼႃႇ သရဢႄ မေႃမႃႉ ဝေႃးဝႅၼ်ၼႆႉ ဢၢၼ်ႇဝႃႈ မႅဝ်း ၼၼ်ႉ။ ဢဝ်တူဝ်ၼႆႉ ၵေႃႉၵႆႇ ပေႃးပႆမၢႆးၼႆႉ ဢၢၼ်ႇဝႃႈၼႆ။ ၵူပ်ႇ။ ဢိူဝ်ႈ ၼၼ်ႉလႄႈ ၵေႃႉၵႆႇ ပေႃးပႆမၢႆး ၵူပ်ႇ ပေႃးပႆမၢႆး ပဵၼ်တူဝ်ၽႅတ်ႈမၼ်းၼၼ်ႉၼႃႇ ၵူပ်ႇ ၼၼ်ႉၼႃႇ ၵႃႈၼႆႉ ဢၢၼ်ႇဝႃႈ ၵူပ်ႇ။ ဢဝ်ၵႂၢမ်းတူဝ်ၼႆႉ။ ၵေႃႉၵႆႇ။ ႁႃး။ ၵေႃႉၵႆႇ ႁၢမ်ႈသႂ်ႇဢီႈသင်ႁႃႉ၊ ပေႃးပဵၼ်လိၵ်ႈတႆးႁဝ်း ၵေႃႉၵႆႇ ႁၢမ်ႈသႂ်ႇလိၵ်ႈသွင်ႁႃႉ။ ဢိူဝ်ႈ မႅၼ်ႈယဝ်ႉဝႃႈ မႅၼ်ႈယဝ်ႉဝႃႈ။ ပဵၼ်လိၵ်ႈထႆးတႄႉ ဢမ်ႇမီးၼႃႇ ၵႃႈၼၼ်ႉၵႃႈၼၼ်ႉၼႃႇ တွင်းဝႆႉလႃႈ။ ပဵၼ်လိၵ်ႈထႆးၼႆႉ ပေႃးႁၼ်ၵႃႈၼၼ်ႉၼႆႉ မၼ်းပဵၼ်တိုတ်းသွင်ဢၼ်ၼၼ်ႉၼႃႇ။ ပေႃးၽၢႆႇတႆးၵေႃႈ မိူၼ်တင်းဝႃႈ မီးတိုတ်းသွင်ယူႇတၢင်းၼႂ်းမၼ်းၼၼ်ႉၼႃႇ။ ဢဝ် တူဝ်ၼၼ်ႉ။ ႁွႆၶူင်ႉ။ ၶူင်ႉဢီႈသင်ၼႃႇ တေႁဵၼ်းၵၼ်မိူဝ်ႈၵၼ်ၼႃႇ တွင်းၼႃႇ။ ၼႆႉ မိူဝ်ႈၵႆႈတေႁဵၼ်းပူၼ်ႉၵၼ်ၼႆႉ တူဝ်ၼၼ်ႉၼႃႇ သဵင်ဝႃႈၼႃႇ သဵင်ဢၢၼ်ႇဝႃႈၼႃႇ ဢၢၼ်ႇတူၺ်းလူး ဢၢၼ်ႇမႃးလူးၼႃႇ သဵင်ဝႃႈၼႃႇ။ ၶူင်။ ဢိူဝ်ႈ ၶူင်ဢႃႈ သရႃႉဢူဝ်း ၶေႃၶႆႇ ငေႃးငူးၼႆႉ ၶူင်။ ပေႃးမီးႁေႃ ၶူင်။ ႁႃး။ ၶူင်။ ဢိူဝ်ႈ မႆႉထူဝ်းၶဝ်ႈမႃးလူး။ ၶူင်။ ဢိူဝ်ႈ ဢဝ် ဢၢၼ်ႇၼႆၵၼ်လူး။ ၶူင် ၶူင် ၶူင်။ ဢိူဝ်ႈ ၼၼ်ႉၼႃႇ ၶဝ်ပွၵ်ႇဝႃႈ ပဵၼ်သဵင်သုင်ၼႆႉ တူဝ်တၢင်းသုတ်းပဵၼ်သဵင်ပဝ်ႇ ပေႃးမီးမႆႉဢဵၵ်ႇၶဝ်ႈမႃးပဵၼ်သဵင်ယၵ်း ပေႃးမီးထူဝ်းပဵၼ်သဵင်ၸမ်ႈတႂ်ႈ။ ၵေႃႈမႃး ၸၢမ်းမႃးဢၢၼ်ႇတူၺ်း သဵင်ၸမ်ႈလူး ဢၢၼ်ႇတူၺ်း။ ၶူင် ၶူင် ၶူင်။ ဢိူဝ်ႈ ၼၼ်ႉလႄႈ တီႈဢၢၼ်ႇၵေႃႈ လိုမ်းဢဝ် ဢဝ်ဢၢၼ်ႇမႃးလူး ဢဝ်ဢၢၼ်ႇမႃးလူး တွၼ်ႈၼႆႉ မၼ်ႈၸႂ်တူဝ်ၵဝ်ႇဢိတ်းၼႃႇ ပေႃးဢၢၼ်ႇၵေႃႈယဝ်ႉ ယႃႇပေလၢႆႈ ပေႃးၽိတ်းၶုတ်းတေလၢတ်ႈၵႄႈ ၼႃႇ လၢႆႈၵႂႃႇလၢႆႈမႃး လၢႆႈၵႂႃႇလၢႆႈ ႁွႆ။ ၶူးၵေႃႈ ဢမ်ႇႁူႉတေလၢတ်ႈၸိူင်ႉႁိုဝ်ၼႃႇ။ ဢဝ်ဢၢၼ်ႇမႃးလူး။ ႁွႆၶူင်ႇ။ ဢိူဝ်ႈ ၼၼ်ႉလႄႈ ႁွႆၶူင်ႇၼႃႇ သဵင်ယၢဝ်းၼႃႇ သရႃႉဢူဝ်း ၶေႃၶႆႇ ငေႃးငူးၼႆႉ သဵင်ယၢဝ်းၼႃႇ ၶူင် ပေႃးမီးဢဵၵ်ႇ ၶူင်ႇၼႆႉ ႁွႆၶူင်ႇၼႆႉၼႃႇ။ ႁွႆၶူင်ႇ။ ဢိူဝ်ႈ တူဝ်ၼႆႉ။ တူၼ်ႈ။ တူၼ်ႈၼႆႉသင်လႃႇ ယႃႇပေဢွၵ်ႇသဵင်တႆး ဢွၵ်ႇသဵင်ထႆးထႆးဢိတ်းၼေႃႈ။ ႁဝ်းႁဵၼ်းလိၵ်ႈထႆးဢၼ်ၼႆႉ မိူဝ်ႈလဵဝ်ၼႆႉ ႁဝ်းဢမ်ႇလႆႈႁဵၼ်းလိၵ်ႈတႆးၼႃႇ။ ဢွၵ်ႇသဵင်ႁႂ်ႈမၼ်းမိူၼ်ၶဝ်ဢိတ်းၼႃႇ။ တူၼ်ႈဢွႆႈ။ တူၼ်ႈၼႆႉသင်ဢႃႈ မႆႉဢဵၵ်ႇၼႆႉ ဢၢႆႈမႆႉထူဝ်း မႃးၼၼ်ႉၼႃႇ မႆႉထူဝ်းၼႆႉ တႅၼ်းယၢင်ႇ တွင်းၶူးဝႃႈ ဝႃႈပဵၼ်မႆႉထူဝ်းၼႆႉ တႅၼ်းယၢင်ႇ ၽႂ်ႁဝ်းၼႃႇ မႆႉထူဝ်းၼႆႉ မၼ်းတႅၼ်းဝႃႈယၢင်ႇ ၽႂ်ႁဝ်းၼႃႇ။ ၸမ်တႆႈၶႃႈ။ ဢိူဝ်ႈ ႁဵတ်းသင်ၵေႃႈ ဢွၵ်ႇသဵင်ယၵ်းၸမ်ႈဢဝ်လႃႇ သမ်ႉဢွၵ်ႇသဵင်ၸမ်ႈၼႃႈလႃႇ သမ်ႉ ႁဝ်းဢၢၼ်ႇလိၵ်ႈထႆးၵေႃႈ ႁႂ်ႈမၼ်းၸွမ်းသဵင်ၶဝ်လႄႈ ဢၢၼ်ႇၸွမ်းသဵင်ႁဝ်း မိူၼ်ၸိူင်ႉ လၢဝ်ဢႃႈ လီဢႃႈ ၸိူင်ႉၼႆ သဵင်တႆးၵၼ်ၼႃႇ ပေႃးပဵၼ်သဵင်တႆးၵေႃႈ ดาว ดี ၼႃႇ ႁဝ်းႁဵၼ်းလိၵ်ႈထႆးၵေႃႈ ႁဝ်းဢွၵ်ႇသဵင်ထႆးလႄႈ ယႃႇပေဢွၵ်ႇသဵင်တႆး ယႃႇပေၵႂႃႇဢဝ်သဵင်တႆးမႃးၸႂ်ႉ။ မိူၼ်ၼင်ႇ တူၼ်ႈ ၵႂၢမ်းတႆးႁွင်ႉတူၼ်ႈ တူၼ်ႈဢွႆႈ တူၼ်ႈမႆႉ တူၼ်ႈတၵ်ႉ ၵႂၢမ်းထႆးၶဝ်ႁွင်ႉယၢင်ႇ ต้น သဵင်ၸမ်ႈတႂ်ႈ။ ဢိူဝ်ႈ ႁဝ်းၵေႃႈၶတ်းၸႂ်ဢွၵ်ႇၵေႃႈမိူၼ် တူၼ်ႈ ဢိူဝ်ႈ ၵေႃႈႁၼ်ၼၼ်ႉၼႃႇ ၵေႃႈသင်ဝႃႈဢမ်ႇမီးၼႆ ဢိူဝ်ႈ သင်ဝႃႈႁဝ်းႁၼ်လႆႈၸႂ်ၵႃႈ ဢၼ်ၼႆႉႁၼ်လူးၼႆ မႆႉထူဝ်း ႁၼ်လူးၼႆ မႆႉထူဝ်းၼႆ ႁၼ်လူး သမ်ႉၵႂႃႇဢွၵ်ႇသဵင်ၸိူင်ႉၼၼ်ၼႃႇ ၼႃႇ တေႃႇတဝ်ႇ မႆႉထူဝ်းၼႆ ႁၼ်လူးၼႆ မႆႉထူဝ်းၼႆ ၼႃႇ ပေႃးႁၼ်လီမႆႉထူဝ်းၼႆ မၼ်းမီးမႆႉထူဝ်း မၼ်း ၶူးၵေႃႈတိုၼ်းလၢတ်ႈ မႆႉထူဝ်း မၼ်းတႅၼ်းသဵင်ၸမ်ႈတႂ်ႈၼႃႇ ပဵၼ်ၽၢႆႇတႆးၼႆၵေႃႈလၢတ်ႈ တီႈသမ်ႉၵေႃႈ ဢွၵ်ႇသဵင်ယၵ်းၸမ်ႈ ဢွၵ်ႇသဵင်ၸမ်ႈၼႃႈ ဢိူဝ်ႈ တွင်းၸိူင်ႉၼၼ်လႄႈ ဢဝ်ဢၢၼ်ႇမႃးၼႃႇ။ တူၼ်ႈဢွႆႈ။ ဢိူဝ်ႈ ႁဵတ်းၼၼ်လူး တွင်းဝႆႉလီလီၼႃႇ ၵႂႃႇႁၼ်ၵႃႈလႂ်ၵေႃႈ မႆႉထူဝ်းၼႆႉ ဢွၵ်ႇသဵင်ၸမ်ႈတႂ်ႈတိၵ်းတိၵ်း ယႃႇပေဢွၵ်ႇသဵင်ၸမ်ႈၼႃႈ ယႃႇပေဢွၵ်ႇသဵင်တၢင်ႇမဵဝ်းၼႃႇ။ ပေႃးႁၼ်သဵင်မႆႉထူဝ်းၼႆႉ ဢေႃႈ ပဵၼ်သဵင်ၸမ်ႈၼႃႈၼၼ်ႉၼႆႉ ဝူၼ်ႉဝႆႉၸိူင်ႉၼၼ်ၵမ်းလဵဝ်လႃႈ။ ဢၼ်ၼၼ်ႉ ႁဝ်းႁဵၼ်းမႃးမူတ်း ဢမ်ႇၸႂ်ႈၼႃႇ၊ ဢၼ်ၼၼ်ႉ ႁဝ်းၵေႃႈႁဵၼ်း ဢမ်ႇၸႂ်ႈၼႃႇ ၸိူင်ႉၼၼ်ၼႃႇ၊ ႁဵၼ်းဢမ်ႇၸႂ်ႈ။ သရႃႇဢႄ သရႃႇဢႄ ပေႃးဝႂ်မၢႆႈ ၸႂ်ႈၵေႃႈ ပေႃးဝႂ်မၢႆႈတင်းတူဝ်ၼႆႉ ပေႃးဝႂ်မၢႆႈတူဝ်ၼႆႉ ပဵၼ်တူဝ်ၽႅတ်ႈမၼ်းၼႃႇ။ ဢဝ်ဢၢၼ်ႇဝႆႉၼႃႇ တူဝ်ၼႆႉ ဢၢၼ်ႇ ဢၢၼ်ႇ ႁဝ်းႁဵၼ်းမႃး လူဝ်ႇၽိုၵ်းဢၢၼ်ႇၼႃႇ ဢၢၼ်ႇလႆႈဝႃႈ ဢၢၼ်ႇၼႃႇ ဢၢၼ်ႇဝႆႉၼႃႇ။ แบบฝึกหัด ဢိူဝ်ႈ ၼၼ်ႉလႄႈ ဢဝ်ဢၢၼ်ႇဝႆႉၼႃႇ ဢၢၼ်ႇဝႆႉၼႃႇ။ แบบฝึกหัด ဢိူဝ်ႈ ၼၼ်ႉလႄႈ แบบฝึกหัด ၼၼ်ႉၼႃႇ။ แบบฝึกหัด ဢၼ်ၼၼ်ႉလႄႈ ပေႃးၽႂ်ႁႂ်ႈၵေႃႈ တွၼ်ႈၽိုၵ်းလူၼၼ်ႉလႄႈ တွၼ်ႈၽိုၵ်းလူ ၽိုၵ်းဢၢၼ်ႇၼၼ်ႉလႄႈ แบบฝึกหัด ၼၼ်ႉၼႃႇ။ ၾေႃၾႃၼႆႉ ၽိုၵ်းဢၢၼ်ႇႁိုင်ပီႈပီႈလူး ၽိုၵ်းဢွၵ်ႇသဵင်ႁိုင်ပီႈပီႈလူး ၽူႈၵေႃႈဝႃႈ ႁဵတ်းၵၢၼ် ႁဝ်းၵေႃႈသမ်ႉ ႁဝ်းၵေႃႈၸၢင်ႈဝႃႈလႄႈၼႆႉ ဝႃႈလိၵ်ႈၼႆႉမၼ်း ႁဝ်းႁဵတ်းၵၢၼ် ႁဝ်းၵေႃႈဝႃႈလႆႈ ႁဵတ်းၵၢၼ်ၸွမ်းမႄႈဝႃႈၵႂႃႇ ၸွမ်းႁဝ်းဢမ်ႇလႆႈယိပ်း ဢမ်ႇလႆႈၸၼ်ၼေႃႈ ယူႇၼႂ်းသူပ်းႁဝ်းၵေႃႈ လၢတ်ႈဢွၵ်ႇမႃး ၾေႃၾႃ ၾေႃၾၼ်း ၶျေႃၶျၢင်း ၶျေႃၶျိင်ႇၼႆႉၼႃႇ ႁဵတ်းၵၢၼ်ၵေႃႈ ႁဝ်းၼႃႇ ပေႃးဢမ်ႇၶၢၼ်ႉၼႃႇ ၽိုၵ်းဝႃႈႁဝ်းပီႈပီႈလူး ႁဝ်းႁဵၼ်း ႁဵၼ်းယဝ်ႉၵေႃႈ ႁႂ်ႈမၼ်းလႆႈ ႁဵၼ်းယဝ်ႉၵေႃႈဢမ်ႇလႆႈ ႁဵၼ်းယဝ်ႉၵေႃႈ ယဝ်ႉလိုမ်းၵႂႃႇၼႆ မၼ်းဢမ်ႇၸႂ်ႈၸိူင်ႉၼၼ်ၼႃႇ။ မၼ်းၽိုၵ်းမၼ်းလႆႈလူး ပေႃးလႆႈပပ်ႉမႃးဢဝ် ႁဵၼ်းၵေႃႈမၼ်းလႆႈ ႁဝ်းလူဝ်ႇၶတ်းၸႂ်ၽိုၵ်းဢၢၼ်ႇ ၽိုၵ်းတႅမ်ႈ ၽိုၵ်းၶဝ်ႈ မိူဝ်ႈၶၢဝ်းႁဝ်းဢမ်ႇလႆႈႁဵၼ်းၽွင်ႈၼၼ်ႉၼႃႇ ပေႃးၶႂ်ႈၶႅၼ်ႇၼႃႇ။ လဵင်ႈ။ ၼၼ်ႉ လဵင်ႈ။ တူဝ်ၼၼ်ႉ လဵင်ႈ။ တူဝ်ၼၼ်ႉ။ ႁဵၼ် ယဵၼ်။ ၼႆႉ ပေႃးဝႃႈႁိုဝ်ၼႆႉ မိူၼ်ၵၼ်ၼႆႉ ပေႃးပဵၼ်သဵင်ၼႆႉ သဵင်သုင်ၼႆႉ ႁဝ်းလႆႈဢွၵ်ႇသဵင်ႁိုဝ်ၼႆႉ သဵင်သုင်ၼႆႉ ႁဝ်းဢွၵ်ႇသဵင်ႁိုဝ်ၼႆႉ ၼႃႇ သဵင်သုင်ၼႆႉ ပေႃးမၼ်းပဵၼ်ဢဵၵ်ႇမႆႉထူဝ်းၼႆႉ ႁဝ်းဢွၵ်ႇသဵင်ႁိုဝ်ၼႆႉ ၸိူင်ႉၼၼ်ၼႃႇ မႆႉဢဵၵ်ႇၵေႃႈမီး မႆႉထူဝ်းၵေႃႈမီးၼႆႉ ႁဝ်းဢွၵ်ႇသဵင်ႁိုဝ်ၼႆႉ။ ၶဵမ်။ ဢိူဝ်ႈ ပေႃးလၢတ်ႈဢွၵ်ႇသဵင်သုင်ၼႃႇ မၼ်းပဵၼ်မီးမႆႉဢဵၵ်ႇ မႆႉထူဝ်းၶဝ်ႈမႃးၼႆႉ ၶိုဝ်းဢွၵ်ႇသဵင်ပဝ်ႇ တီႈၼၼ်ႈဢွၵ်ႇသဵင်ၽိတ်းၼႃႇ ဢွၵ်ႇမႃးလႄႈ။ ၶဵမ်။ ဢိူဝ်ႈ တွင်းဝႆႉလူး။ ဢၼ်မၼ်းတေဢွၵ်ႇသဵင်ၸမ်ႈၼႃႈၼႆႉၼႃႇ သဵင်ၵၢင်ၼႆႉ သဵင်တႅမ်ႇ 24 တူဝ်ၵႃႈၼၼ်ႉၼႆႉ ပေႃးပဵၼ်သဵင်သုင်ၼႆႉ မၼ်းပဵၼ်သဵင်ပဝ်ႇ ပေႃးဢမ်ႇမီးဢဵၵ်ႇမီးထူဝ်းၶဝ်ႈမႃးၼႃႇ တွင်းဝႆႉလီ။ ဢဝ်တူဝ်ၼၼ်ႉ ဢၢၼ်ႇ။ ၶဵမ်။ တဵၵ်း။ ဢိူဝ်ႈ ၼၼ်ႉပဵၼ်သဵင်ယၵ်းဢၼ်ၼၼ်ႉၼႃႇ တူဝ်ၼၼ်ႉၼႃႇ။ သရႃႇဢေ တေႃႇတဵၵ်း ၵေႃႉၵႆႇ ယဝ်ႉၵေႃႈ တဵၵ်းၶူး ယူႇတၢင်းၼိူဝ်မၼ်းၼႃႇ တဵၵ်း ၼႆႉၼႃႇ ပဵၼ်သဵင်ယၵ်းဢၼ်ၼၼ်ႉၼႃႇ။ တဵၵ်း။ ဢၼ်ၼၼ်ႉ သဵင်ယၵ်းဢၼ်ၼၼ်ႉၼႃႇ။ ႁဝ်းဢမ်ႇတပ်ႉသဵင်မႆႉဢဵၵ်ႇ ၵေႃႈမၼ်းတိုၼ်းမီးသဵင်ယၵ်းဢၼ်ၼၼ်ႉလႄႈ။ လဵၵ်း။ ဢိူဝ်ႈ။ လဵၵ်း သဵတ်း။ ဢိူဝ်ႈ တူၺ်း ၽူႈတီႈဢၢၼ်ႇၼႆႉ ထွမ်ႇသဵင်မၼ်းၼႃႇ တူၺ်းထွမ်ႇသဵင်မၼ်းၼႃႇ။ เป็ด แมว กบ หอยโข่ง ต้นอ้อย แบบฝึกหัด เล็ง เห็น เย็น เข็ม เค็ม เด็ก เล็ก เป็ด เช็ด เล็บ เล่น เล่ม เหว แข็ง แกง แตง แป้ง แขน แผ่น แก้ม แจว แมว แบก แขก แดด แปด ผง ส่ง ต้น ฝน ทน ก้ม ดม ต้ม ผม ส้ม นม ร่ม ลม หก นก มด กบ พบ โอ่ง โรง โกน โคม โรย โลก สอง ห้อง อ่อน สอน ช้อน นอน ร้อน หอม ย้อม ล้อม อ้อย หอย น้อย ร้อย ตอก ปอก ทอด มอด จอบ ชอบ